မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶဝ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ ဢွင်ႇသၢၼ်းသူႉၵျီႇ။ ဢွင်ႇသၢၼ်းသူႉၵျီႇၼႆႉ ထုၵ်ႇၺႃးတီႉၺွပ်းၵုမ်းတူဝ် ၶၢဝ်းတၢင်းႁိုင် 2000 ဝၼ်းပၢႆယဝ်ႉ တေႃႇထိုင်မိူဝ်ႈလဵဝ်ၵေႃႈ ဢမ်ႇမီးသၢၵ်ႈသေႇလၵ်းထၢၼ်ဢီႈသင် တီႈဢၼ်ယိုၼ်ယၼ်လႆႈဝႃႈ မၼ်းၼၢင်းၼႆႉ တိုၵ်ႉမီးဢသၢၵ်ႈသၢႆၸႂ်ယူႇၼႆဢေႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶိမ်ႇဢႃႇလိတ်ႉ ၵေႃႉပဵၼ်လုၵ်ႈၸၢႆးၵေႃႉလဵၵ်ႉၶွင် ဢွင်ႇသၢၼ်းသူႉၵျီႇ လႆႈတႅမ်ႈတၢင်ႇၶေႃႈၵႂၢမ်း ၼႂ်းသိုဝ်ႇတူင်ႇၵူၼ်းဢွၼ်ႊလၢႆႊဝႃႈ မႄႈမၼ်းၸၢႆးၼႆႉ ထုၵ်ႇၺႃးတီႉၺွပ်းၵုမ်းတူဝ် ႁိုင်ၶၢဝ်းတၢင်း 2000 ဝၼ်းပၢႆယဝ်ႉ လႄႈ ယင်းဢမ်ႇပႆႇလႆႈႁပ်ႉသၢၵ်ႈသေႇလၵ်းထၢၼ် တီႈဢၼ်ယုမ်ႇယမ်တမ်းၸႂ်လႆႈဝႃႈ ဢၼ်ၼႄလႆႈဝႃႈ ၵေႃႉပဵၼ်မႄႈၼၼ်ႉ မီးဢသၢၵ်ႈသၢႆၸႂ်ယူႇၼႆဢေႃႈ။ ယူႇတီႈၶွင်ႇသီႇသိုၵ်းမၢၼ်ႈၶႃႈ ၵေႃႈလႆႈတီႉၺွပ်းၵုမ်းတူဝ် ဢွင်ႇသၢၼ်းသူႉၵျီႇ တႄႇၸဵမ်မိူဝ်ႈၶဝ်ယိုတ်းဢႃႇၼႃႇဢမ်းၼၢတ်ႈ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 2 ပီ 2021 တီႈပူၼ်ႉမႃးၶႃႈ။ ဢွင်ႇသၢၼ်းသူႉၵျီႇၼႆႉ ထုၵ်ႇၺႃးတီႉၺွပ်းၵုမ်းတူဝ် ၶင်ဝႆႉၼင်ႇဢမ်ႇၸွမ်းပိူင် ဝႃႈၼႆဢေႃႈ။ ၵေႃႉပဵၼ်လုၵ်ႈၸၢႆးလၢတ်ႈဝႃႈ ဢမ်ႇၸႂ်ႈလႆႈဝႃႈ ဢမ်ႇပၼ်ၶႂၢင်ႉႁႂ်ႈႁူပ်ႉထူပ်းတင်းၵူၼ်းၼႂ်းၼႃႈႁေႃတေႃႇႁိူၼ်းၵႃႈၼၼ်ႉၵူၺ်း။ တၢင်းၾၢႆႇတပ်ႉသိုၵ်းၶဝ်ၼၼ်ႉၼႆႉ ယင်းတတ်းၶၢတ်ႇ ဢွင်ႇသၢၼ်းသူႉၵျီႇ လႄႈတင်း လူၵ်ႈလုမ်ႈၾႃႉ တၢင်းၼွၵ်ႈ ၸိူင်ႉၼႆမႃး ၶၢဝ်းတၢင်းႁိုင် 2000 ဝၼ်းပၢႆယဝ်ႉဢေႃႈ ဝႃႈၼႆ။ မိူၼ်ၸိူင်ႉၼင်ႇဝႃႈ လိူဝ်သေဝႃႈ ဢမ်ႇၸၢင်ႈတိတ်းတေႃႇၵပ်းသိုပ်ႇ ဢုပ်ႇဢူဝ်း ဝႃႈၸၢင်ႈဝႃႈ ႁဵတ်းၸိူင်ႉၼႆၵူၺ်းဢမ်ႇၵႃးၼႆ တႃႇတေႁူႉၶၢဝ်ႇႁူႉငၢဝ်းၵေႃႈ ယင်းဢမ်ႇမီး ႁဵတ်းၼႆၼၼ်ႉၼႃႇၼေႃႈ။ ၵေႃႉပဵၼ်လုၵ်ႈၸၢႆးလၢတ်ႈထႅင်ႈဝႃႈ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ဢွင်ႇသၢၼ်းသူႉၵျီႇၼႆႉ မီးဝႆႉယူႇတီႈလႂ်ၵေႃႈ ယင်းဢမ်ႇပႆႇႁူႉၼေႃႈ။ ပၢႆးယူႇလီ လႄႈ သၢႆငၢႆငဝ်းလၢႆးမၼ်းၼၢင်း ဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ်ၼႆၵေႃႈ ယင်းဢမ်ႇႁူႉ လႄႈ ဢမ်ႇမီးသၢၵ်ႈသေႇလၵ်းထၢၼ် တီႈဢၼ်ယုမ်ႇယမ် လႄႈ ၵူတ်ႇထတ်းလႆႈဝႃႈ ဢွင်ႇသၢၼ်းသူႉၵျီႇၼႆႉ ယင်းတိုၵ်ႉမီးဢသၢၵ်ႈသၢႆၸႂ်ယူႇၼႆၼေႃႈ။ ပေႃးယဝ်ႉၵေႃႈ ယွၼ်ႉၵွပ်ႈပိူဝ်ႈသင်လႃႇ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉသမ်ႉ ပိၵ်ႉဝႆႉၶၢဝ်ႇၸိူင်ႉၼႆၼေႃႈ။ မိူဝ်ႈလဵဝ် ၵေႃႉပဵၼ်မႄႈၼႆႉၵေႃႈ ဢႃႇယုလႆႈ 81 ပီယဝ်ႉၼေႃႈ။ ပေႃးယဝ်ႉၵေႃႈ ယွၼ်ႉၵွပ်ႈပိူဝ်ႈသင်လႃႇ ၵေႃႉပဵၼ်လုၵ်ႈၸၢႆးၼႆႉ ဢမ်ႇလႆႈၶႂၢင်ႉ ႁႂ်ႈလႆႈလၢတ်ႈတေႃႇတင်းမႄႈ တင်းၾူၼ်းၵေႃႈယဝ်ႉဝႃႈ ႁဵတ်းသင်လႄႈ ဢမ်ႇပၼ်တိုဝ်ႉတၢင်းလႃႇ ပဵၼ်ယွၼ်ႉၵွပ်ႈပိူဝ်ႈသင်ၼႆ လုၵ်ႈၸၢႆးတႄႉၵေႃႈ မီးၵႂၢမ်းထၢမ်ၼႃႇ မီးၵႂၢမ်းထၢမ်တႄႉတႄႉယဝ်ႉ ၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ สำนักข่าวชายขอบ တႅမ်ႈတၢင်ႇဝႆႉၼႆၶႃႈၼေႃႈ။ ယူႇတီႈႁွင်ႈၵၢၼ်ၶၢဝ်ႇ ၶိတ်ႉထိတ်ႉမီႇတီႇယႃႇၼႆႉၵေႃႈ ပိုၼ်ၽၢဝ်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၵေႃႉပဵၼ်လုၵ်ႈၸၢႆးတႄႉၵေႃႈ မႆႈၸႂ် ယဝ်ႉၵေႃႈ ဝူၼ်ႉလူင်ၵႂႃႇၼၼ်ႉၶႃႈၼႃႇၼေႃႈဝႃႈ ယွၼ်ႉသင်ၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ မႄႈထဝ်ႈၶႃႈၼေႃႈ ၵႂႃႇၼင်ႈလိုဝ်ႈၼိူဝ်ၽႃ ယဝ်ႉၵေႃႈ တူၵ်းလူင်းၵႂႃႇၼႂ်းၼမ်ႉမေႃႇ။ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 7 ပီ 2026 ၶၢဝ်းယၢမ်းၵၢင်ဝၼ်း 12 မူင်းပၢႆ 37 မိၼိတ်ႉၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈတီႈၵူၼ်းဝၢၼ်ႈၵူၼ်းမိူင်းဝႃႈ မီးမႄႈထဝ်ႈၵေႃႉၼိုင်ႈ တူၵ်းလူင်းၵႂႃႇၼႂ်းၼမ်ႉမေႃႇသေ လူႉသဵင်ႈသၢႆၸႂ်။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇၼႂ်းပိုၼ်ႉတီႈဝၢၼ်ႈတလၢတ်ႇ မူႇတီႈ 3 ဢိူင်ႇတလၢတ်ႇ ၸႄႈဝဵင်းမိူင်းၼၶွၼ်းရၢတ်ႉၸသီႇမႃး ၸႄႈတွၼ်ႈၼၶွၼ်းရၢတ်ႉၸသီႇမႃးၶႃႈ။ ႁဵတ်းၼၼ်ႁဵဝ်ၵေႃႈ လႆႈၵပ်းသၢၼ်ၵၼ်တင်း ၽူႈမီးပုၼ်ႈၽွၼ်း ႁူင်းပလိၵ်ႈ ယဝ်ႉၵေႃႈ ၾၢႆႇၵဵဝ်ႇၶွင်ႈသေ ၵႂႃႇၵူတ်ႇထတ်းတူၺ်း။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆၵေႃႈ ႁူပ်ႉထူပ်းႁၼ်ၶၢပ်ႈတူဝ် ၼၢင်းလမူတ်း ဢႃႇယုလႆႈ 78 ပီ လူႉသဵင်ႈသၢႆၸႂ်ဝႆႉယူႇတီႈၼႂ်းၼမ်ႉမေႃႇ တၢင်းလိုၵ်ႉမၼ်းၼႆႉ တေမီးယူႇမွၵ်ႈ 3 မဵတ်ႉၶႃႈ။ ၽူႈမီးပုၼ်ႈၽွၼ်းၶဝ်ၵေႃႈ ဢဝ်တင်းၶိူင်ႈၸႂ်ႉၶူဝ်းတိုဝ်း ဝႃႈသင်ဝႃႈၸိူင်ႉၼႆႁဵဝ်ၵေႃႈ ဢဝ်တူဝ်မႄႈထဝ်ႈၶိုၼ်ႈမႃးၼႆဢေႃႈ။ ၵေႃႈယၢပ်ႇယဵၼ်းဝႆႉၶႃႈ ယွၼ်ႉၵွပ်ႈပိူဝ်ႈဝႃႈ ၼမ်ႉမေႃႇၼႆႉမၼ်းၵႅပ်ႈ ယဝ်ႉၵေႃႈမၼ်းလိုၵ်ႉယူႇၽွင်ႈၼၼ်ႉၼႃႇ။ ဢွၼ်ၼႃႈတီႈတေပဵၼ်တႄႉၵေႃႈ မႄႈထဝ်ႈၼႆႉၵႂႃႇတတ်းယႃႈၼေႃႈ ၵႂႃႇတတ်းယႃႈႁိမ်းႁွမ်းၼၼ်ႉၶႃႈ သေၵေႃႈသမ်ႉမႃးၼင်ႈလိုဝ်ႈၼိူဝ်ၽႃၼမ်ႉမေႃႇၼႆၶႃႈဝႃႈၼႆ ယဝ်ႉၵေႃႈဢဝ်ၽႃမၼ်း တေလႆႈဝႃႈၸိူင်ႉႁိုဝ် မၼ်းလူမ်ႇလူင်းၵႂႃႇၼၼ်ႉၶႃႈၼႃႇၼေႃႈ။ ဢေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵဵပ်းသၢၵ်ႈသေႇလၵ်းထၢၼ်မၼ်းႁဵဝ်ၵေႃႈ လႆႈဢဝ်ၶၢပ်ႈတူဝ်ၼႆႉ မွပ်ႈဢၢပ်ႈပၼ်ၺၢတ်ႈပီႈၼွင်ႉ ႁဵၼ်းလူႇတၢၼ်းပၼ်ၵႂႃႇ ၸွမ်းၼင်ႇၾိင်ႈထုင်းသႃႇသၼႃႇမီးၼၼ်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ မူၵ်းၽွႆး တၢင်ႇဝႆႉၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢၼ်ၼႆႉၵေႃႈ ၶႂ်ႈယွၼ်းၾၢင်ႉထိုင်ပၼ်ၶႃႈၼေႃႈ ႁႂ်ႈပီႈၼွင်ႉႁဝ်းၶဝ် ၾၢင်ႉသတိၵၼ်ၼမ်ၼမ်ၼေႃႈ။ မၼ်းတေမီးၼမ်ႉမေႃႇ ၼမ်ႉမေႃႇဢၼ်ၸႂ်ႉယူႇမိူဝ်ႈလဵဝ်ႁႃႉ ၼမ်ႉမေႃႇဢၼ်ၵဝ်ႇႁႃႉ လႄႈၸိူဝ်းၼႆႉၼေႃႈ ပိူၼ်ႈၵေႃႈတေမီးၽႃႁူမ်ႇဝႆႉႁဵတ်းၼႆႉ။ ၵူၺ်းၵႃႈဝႃႈ ၽႃႁူမ်ႇမၼ်းၼႆႉ မၢင်ႁိူၼ်း မၢင်တီႈ မၼ်းၵေႃႈၵႅၼ်ႇၶႅင်ၶႃႈၼေႃႈ။ မၢင်တီႈၼႆႉ ပိူၼ်ႈတေဢဝ်မႆႉၼေႃႈ မႃးႁဵတ်း မႃးႁူမ်ႇႁဵတ်းၸိူင်ႉၼႆ။ မၢင်တီႈ ပိူၼ်ႈၵေႃႈတေဢဝ်ၽႃႁူမ်ႇ တီႈဢၼ်မၼ်းပဵၼ်ပုၼ် ပဵၼ်သီႇမႅၼ်ႉၼႆႉၶႃႈ မႃးႁူမ်ႇဝႆႉႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ မၢင်ပွၵ်ႈမၢင်လႂ်ၼႆႉ ႁဝ်းၶႃႈၶိုၼ်ႈၵႂႃႇတႆႇၼႆ ပေႃးမၼ်းၵႅၼ်ႇၶႅင်ႁႅင်းၵိုမ်းပဵင်းပေႃးၼႆၸိုင်ၼႆ မၼ်းလူမ်ႇၼႆၵေႃႈ မၼ်းတေၸၢင်ႈႁဵတ်းႁႂ်ႈတူၵ်းလူင်းၵႂႃႇတႂ်ႈ တူၵ်းလူင်းၵႂႃႇၼႂ်းၼမ်ႉမေႃႇလႆႈၼႆၶႃႈ။ ၼႆၵေႃႈလီၾၢင်ႉတႄႉ။ ပေႃးဝႃႈလၢတ်ႈၵဵဝ်ႇလူၺ်ႈလွင်ႈၼႆႉၼႆ ၶႃႈၶႂ်ႈယွၼ်းၶႆႈၼႄဢိတ်းၶႃႈၼႃႈ ပီႈၼွင်ႉၶႃႈ။ ႁဵတ်းသင်လႄႈ ၶႃႈဢဝ်ၶၢဝ်ႇႁူဝ်ၼႆႉမႃးပိုၼ်ၽႄႈၼႆ မိူဝ်ႈပူၼ်ႉမႃးၶႃႈၼေႃႈ မိူဝ်ႈၵူၼ်းလဵၵ်ႉလႄႈၸိူဝ်းၼႆႉၼေႃႈ ၵေႃႈယၢမ်ႈမီး ပိူၼ်ႈႁွင်ႉဝႃႈၸိူင်ႉႁိုဝ် ႁဝ်းၵေႃႈယၢမ်ႈႁၼ်ၼႃႇၼေႃႈ ၼမ်ႉမေႃႇၸိူင်ႉၼႆ ၸွမ်းၼႂ်းမူႇၼႂ်းဝၢၼ်ႈႁဝ်းလႄႈၸိူင်ႉၼႆၼႆႉ ပိူၼ်ႈၵေႃႈၸႂ်ႉၼမ်ႉမေႃႇၸိူင်ႉၼႆ ဢမ်ႇၸႂ်ႈႁႃႉ။ မၢင်ႁိူၼ်းၼႆႉ မၼ်းတေမီးဝႆႉၼမ်ႉမေႃႇဢၼ်တေတိုၵ်ႉၸႂ်ႉၼႆႉၶႃႈ ပိူၼ်ႈၵေႃႈတေမီးၽႃမႃးႁူမ်ႇ မၢင်ႁိူၼ်းၵေႃႈတေဢဝ်မႆႉၼႆႉမႃးႁဵတ်း မၢင်ႁိူၼ်းၵေႃႈတေဢဝ်ပုၼ်မႃးႁဵတ်းၼေႃႈ။ ပေႃးဝႃႈမၼ်းယူႇၸမ်တူၼ်ႈမႆႉ တူၼ်ႈမၢၵ်ႇမူင်ႈၼႆႉ မၢင်ပွၵ်ႈၼႆႉ ၵၢၼ်းၶိုၼ်ႈၵႂႃႇယူႇၼိူဝ်ၽႃမၼ်းၼႆႉၵေႃႈ ၵဵပ်းမၢၵ်ႇမူင်ႈႁႃႉ ၵဵပ်းမၢၵ်ႇမႆႉႁႃႉ ဢမ်ႇၼၼ်ၵေႃႈ ႁဵတ်းႁႂ်ႈမဵဝ်းမဵဝ်းႁႃႉၼႆ ႁဝ်းဢမ်ႇဝူၼ်ႉထိုင်ၼႃႇဝႃႈ ပေႃးဝႃႈၽႃမၼ်းလူမ်ႇ ဢမ်ႇၼၼ်ၵေႃႈ ပေႃးဝႃႈဢဝ်မႆႉမႃးႁဵတ်းၽႃႁူမ်ႇမၼ်း မႆႉမၼ်းၽင်ႉ မၼ်းႁၵ်းၼႆၸိုင် တေၸၢင်ႈတူၵ်းလူင်းၵႂႃႇၼႂ်းၼမ်ႉမေႃႇၼႆ ဢမ်ႇပေႃးဝူၼ်ႉထိုင်ၼႃႇ။ ၸွင်ႇမႅၼ်ႈ ဢလူဝ်း ၶႃႈႁၼ်ၶၢဝ်ႇဢၼ်လဵဝ်လႄႈ ၶႃႈ ဢလူဝ်း တူၵ်းဢူၵ်းတူၵ်းၸႂ်ၼႃႇ ယဝ်ႉၵေႃႈ တုမ်ႇၶူၼ်ၼိူဝ်ႉၵီႈၶႃႈၼေႃႈ။ ၵမ်းၼၼ်ႉလႄႈ ႁႂ်ႈလႆႈၾၢင်ႉသတိၵၼ်ၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ၵၢၼ်တီႈႁဝ်းၶႃႈ သတိဝီႇရိယယူႇတႃႇသေႇၼႆႉ မၼ်းၵေႃႈတေႁဵတ်းႁႂ်ႈႁဝ်းၶႃႈ လူတ်းယွမ်းလႆႈ လွင်ႈဢၼ်ၸၢင်ႈႁူပ်ႉထူပ်းၺႃးၽေးဝႃႈသင်ဝႃႈၸိူဝ်းၼႆႉၼႆၶႃႈ။ ဢေႃႈ ယိၼ်းၸူမ်းၵူႈၵေႃႉၶႃႈ မႂ်ႇသုင်ၶႃႈ။